ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈ ၼွင်ႉၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးၶႃႈ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းၶေႃႈသွင်ၶေႃႈၶႃႈၼေႃႈ။ တၼ်းၶိုၼ်းလႄႈၵေႃႈ မႃးႁဵၼ်းမႃးသွၼ်ၸွမ်းၵၼ် ဝၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ သိူင်ႇမႃး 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 ယၢင်ႇၵေႃႈ ၵႂၢမ်းတႆးပွင်ႇဝႃႈ ယၢင်ႇၵေႃႈ ၼႆၶႃႈၼေႃႈ။ သိူင်ႇမႃးတိူဝ်းႁူဝ်ႉ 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 မိူဝ်ႈလႂ် မိူဝ်ႈလႂ် ၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ မိူဝ်ႈလႂ် ၼႆၶႃႈၼေႃႈ။ ၼႃႇလီႇ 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 ၵႂၢမ်းတႆးပွင်ႇဝႃႈ တီႈလႂ် ၼႆၶႃႈၼေႃႈ။ ဝၢႆးသိူင်ႇမႃး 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 ႁဵတ်းသင် ၵႂၢမ်းတႆးပွင်ႇဝႃႈ ႁဵတ်းသင် ၼႆၶႃႈၼေႃႈ။ ႁဵတ်းသင် ၼႆၶႃႈ။ သိူင်ႇမႃး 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 ယၢင်ႇၵေႃႈ သိူင်ႇမႃးတိူဝ်းႁူဝ်ႉ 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 မိူဝ်ႈလႂ် ၼႆၶႃႈၼေႃႈ။ ၼႃႇလီႇ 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 ၼႆၶႃႈၼေႃႈ။ တီႈလႂ် ၵႂၢမ်းတႆးပွင်ႇဝႃႈ တီႈလႂ် ၼႆၶႃႈၼေႃႈ။ ဝၢႆးသိူင်ႇမႃး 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 ႁဵတ်းသင် ၼႆၶႃႈၼေႃႈ။ ႁဵတ်းသင် ၼႆၶႃႈ။ ထႅင်ႈၵမ်းၶႃႈၼေႃႈ။ သိူင်ႇမႃး သိူင်ႇမႃး ယၢင်ႇၵေႃႈ ၼႆၶႃႈၼေႃႈ။ သိူင်ႇမႃးတိူဝ်းႁူဝ်ႉ သိူင်ႇမႃးတိူဝ်းႁူဝ်ႉ မိူဝ်ႈလႂ် ၼႆၶႃႈၼေႃႈ။ ၼႃႇလီႇ ၼႃႇလီႇ တီႈလႂ် ၼႆၶႃႈၼေႃႈ။ ဝၢႆးသိူင်ႇမႃး ဝၢႆးသိူင်ႇမႃး ႁဵတ်းသင် ၼႆ။ ဢေႃႈၶႃႈ ၼႃႈသွင်ၶႃႈၼေႃႈ။ ၸိုဝ်ႈမႃႇယၢင်ႇ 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 မိူၼ်ႁိုဝ်လႃႇ ၵႂၢမ်းတႆးပွင်ႇဝႃႈ မိူၼ်ႁိုဝ်လႃႇ ၼႆၶႃႈၼေႃႈ။ တူဝ်သျၢဝ်ႉ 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 ၵႃႈႁိုဝ် ၵႂၢမ်းတႆးပွင်ႇဝႃႈ ၵႃႈႁိုဝ် ၼႆၶႃႈၼေႃႈ။ ၸီႇၵိူဝ်ႇ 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 ဢၼ်လႂ် ၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ဢၼ်လႂ် ဢၼ်လႂ် ၼႆၶႃႈၼေႃႈ။ သိူင်ႇမႃး သိူင်ႇသီႈ သိူင်ႇမႃး သိူင်ႇသီႈ သိူင်ႇမႃး သိူင်ႇသီႈ ဢသၢၵ်ႈၵႃႈႁိုဝ် ၼႆၶႃႈၼေႃႈ။ ဢသၢၵ်ႈၵႃႈႁိုဝ် ၼႆၶႃႈ။ ၼႃႈၵိူဝ်ႇ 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 ဢၼ်လႂ် ၼႆၶႃႈၼေႃႈ။ ဢၼ်လႂ် ၼႆၶႃႈ။ ၵႂၢမ်းတႆးပွင်ႇဝႃႈ ဢၼ်လႂ် ၼႆၶႃႈၼေႃႈ။ ၸိုဝ်ႈမႃႇယၢင်ႇ ၸိုဝ်ႈမႃႇယၢင်ႇ မိူၼ်ႁိုဝ်လႃႇ တူဝ်သျၢဝ်ႉ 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 ၵႃႈႁိုဝ် ၵႂၢမ်းတႆးပွင်ႇဝႃႈ ၵႃႈႁိုဝ် ၼႆၶႃႈၼေႃႈ။ ၸီႇၵိူဝ်ႇ ၸီႇၵိူဝ်ႇ ဢၼ်လႂ် ၼႆၶႃႈၼေႃႈ။ သိူင်ႇမႃး သိူင်ႇသီႈ သိူင်ႇမႃး သိူင်ႇသီႈ ဢသၢၵ်ႈၵႃႈႁိုဝ် ၼႆၶႃႈၼေႃႈ။ ၼႃႈၵိူဝ်ႇ ၼႃႈၵိူဝ်ႇ ဢၼ်လႂ် ၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ ၸိုဝ်ႈမႃႇယၢင်ႇ မိူၼ်ႁိုဝ်လႃႇ တူဝ်သျၢဝ်ႉ ၵႃႈႁိုဝ် ၸီႇၵိူဝ်ႇ ဢၼ်လႂ် သိူင်ႇမႃး သိူင်ႇသီႈ ဢသၢၵ်ႈၵႃႈႁိုဝ် ၼႃႈၵိူဝ်ႇ ဢၼ်လႂ် ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၸွႆႈၵၼ်သျႄးၼမ်ၼမ်ၶႃႈၼေႃႈ။ ပေႃးဝႃႈ သွၼ်တီႈၼႂ်း ယူႇထုပ်ႉၶႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈ သဵင်လူတ်ႉသဵင်ၵႃးလင်ၼၼ်ႉၵေႃႈ ဝၢင်းၶွင်ႉပၼ်ၼိတ်ႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ယူႇႁိမ်းတၢင်းလူင်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ တီႈမႃးႁဵၼ်းၸွမ်းၵၼ် ဝၼ်းၼိတ်ႉမၼ်းဢွတ်ႇၶႃႈၼေႃႈ။ မႂ်ႇသုင်ၶႃႈ။